မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 8 ပီ 2026။ ၼႂ်းတွၼ်ႈၼႆႉ တေယွၼ်းၶႂၢင်ႉမႃးလၢတ်ႈ ၵဵဝ်ႇၵပ်းပႃးလွင်ႈဝၢၼ်ႈႁႆးဢိတ်းၼိုင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၸိုဝ်ႈသဵင်ဝႆႉယူႇ ၸိုဝ်ႈသဵင်ယႂ်ႇဝႆႉယူႇၼႆၶႃႈ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင် တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈဢေႃႈ။ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈၼႃ။ ဝူင်ႈဝၢင်းၼႆႉ မီးၶၢဝ်ႇငၢဝ်းဢွၵ်ႇမႃး ၵဵဝ်ႇၵပ်းလူၺ်ႈလွင်ႈ တီႉၺွပ်းလႆႈယႃႈမဝ်းၵမ် လုၵ်ႉတီႈဝၢၼ်ႈႁႆး ႁေၵေႃႈ သူင်ႇၸူးမိူင်းရၶႅင်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 8 ပီ 2026 ၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵေႃႇမတီႇၽဵဝ်ႈမူၺ်ႉယႃႈမဝ်းၵမ် သိုၵ်းမၢၼ်ႈၶဝ် ပိုၼ်ၽၢဝ်ႇ မိူဝ်ႈဝၼ်းထီႉ 19 ၼၼ်ႉဝႃႈ တီႉၺွပ်းလႆႈယႃႈမဝ်းၵမ် 24 လၢၼ်ႉပၢႆ သၢင်ႈငိုၼ်း ငိုၼ်းမၢၼ်ႈၼႆႉ တေတူၵ်းယူႇမွၵ်ႈ 36 ပီႇလီႇယၼ်ႇၼႆၶႃႈ။ လုၵ်ႉတီႈဝၢၼ်ႈႁႆးသေၵေႃႈ သူင်ႇၸူးမိူင်းရၶႅင်ႇ ၸိူင်ႉၼႆဢေႃႈ။ ယႃႈမဝ်းၵမ်ၼႆႉ ၽွင်းတိုၵ်ႉတေႃႉတၢင်ႇဢဝ်တီႈမိူင်းတႆးသေၵေႃႈ ဢၼ်သူင်ႇၸူးတီႈၼႂ်းမိူင်းရၶႅင်ႇၼၼ်ႉ လႆႈထုၵ်ႇတီႉၺွပ်းလႆႈတီႈ ၸႄႈဝဵင်းမိၼ်းလႃႉ လႄႈတင်း ၸႄႈဝဵင်းပေႇၸီးတၶုၼ်ႇၼႆ ၶၢဝ်ႇသိုၵ်းမၢၼ်ႈၶဝ်ၼၼ်ႉ ပိုၼ်ၽၢဝ်ႇဝႆႉၸိူင်ႉၼင်ႇၼၼ်။ ဝၼ်းထီႉ 12 လိူၼ်ထူၼ်ႈ 8 ၼၼ်ႉ တီႉၺွပ်းလႆႈၸၢႆးသွင်ၵေႃႉ ဢၼ်ႁေႃႈၵႃးတေႃႉသူင်ႇယႃႈမႃႉ 97.5 သႅၼ်မဵတ်ႉ တီႈၸႄႈဝဵင်းမိၼ်းလႃႉ။ ဝၢႆးၼၼ်ႉ ၸွမ်းၼင်ႇၵၢၼ်ၵူတ်ႇထတ်းသေ ၼႂ်းဝၼ်းထီႉ 15 တီႉၺွပ်းလႆႈထႅင်ႈ ယႃႈမႃႉ 144 သႅၼ်မဵတ်ႉ တီႈၼိူဝ်ၵႃးသီႇလမ်း တီႈၸႄႈဝဵင်းပေႇၸီးတၶုၼ်ႇ။ ယႃႈမဝ်းၵမ်ၼႆႉ ပဵၼ်ၶူဝ်းၶွင်ၸၢႆးသၢမ်ႁွင်ႉ လၢဝ်းပၢၼ်း ယူႇဝၢၼ်ႈႁႆး ၸႄႈဝဵင်းၵေးသီး ၼႆဢေႃႈ။ ပဵၼ်ၵေႃႉၶၢႆပၼ်သေၵေႃႈ လႆႈထုၵ်ႇတီႉၺွပ်းၸွမ်းတင်း ၽွင်းဢၼ်တေႃႉသူင်ႇၸူးမိူင်းရၶႅင်ႇ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ယင်းပႃးထႅင်ႈဝႃႈ ယႃႈမဝ်းၵမ်ၸိူဝ်းၼႆႉ တေသူင်ႇပၼ် ၽူႈမီးပုၼ်ႈၽွၼ်း ၾၢႆႇပၢႆးမၢၵ်ႈမီး ၼႂ်းၸုမ်းသိုၵ်းရၶႅင်ႇ AA တီႈဝဵင်းမိၼ်းတူင်းၼႆၶႃႈ။ ယၢမ်းၽွင်းတေႃႈလဵဝ် ၵူၼ်းၸိူဝ်းဢၼ်ၵဵဝ်ႇၶွင်ႈယႃႈမဝ်းၵမ်ၼႆႉ တီႉၺွပ်းလႆႈဝႆႉၵဝ်ႈၵေႃႉသေ ၵိုတ်းလိူဝ်ထႅင်ႈပႅတ်ႇၵေႃႉ ပႆႇတီႉၺွပ်းလႆႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင် တႅမ်ႈဝႆႉတၢင်းၾၢႆႇတႆးၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶေႃႈမုၼ်းတီႈ CCDAC မျၢၼ်ႇမႃႇၶႃႈ။ ပေႃးယဝ်ႉၵေႃႈ ၶႃႈလႆႈႁၼ်မႅၼ်ႈၶၢဝ်ႇ သိုဝ်ႇၶၢဝ်ႇၾၢႆႇမၢၼ်ႈၶႃႈၼႃ သိုဝ်ႇၶၢဝ်ႇယႂ်ႇလႄႈ ၸိူဝ်းၼႆႉၼႆႉ ဢွၵ်ႇတင်းၼမ်ၼႆၶႃႈဢေႃႈ။ တေလႆႈဝႃႈ မိူဝ်ႈလဵဝ်ၼႆႉ မိူၼ်ၸိုဝ်ႈလိုဝ်းဝႆႉယူႇယဝ်ႉ ႁဵတ်းၸိူင်ႉၼႆၶႃႈၼႃ။ လႄႈ ၶၢဝ်ႇငၢဝ်းဢၼ်ၼႆႉ မိူဝ်ႈပူၼ်ႉမႃး သွင်သၢမ်ဝၼ်း ၶႃႈၵေႃႈ ယၢမ်ႈဢဝ်မႃးပိုၼ်ၽႄႈယဝ်ႉၵမ်းၼိုင်ႈၶႃႈၼေႃႈ။ ႁေၵေႃႈ ၶႃႈၵေႃႈလႆႈႁၼ်ၶၢဝ်ႇၾၢႆႇ သိုဝ်ႇၶၢဝ်ႇၾၢႆႇမၢၼ်ႈ လၢႆတီႈလၢႆတၢင်းလႄႈ ၸိူဝ်းၼႆႉ ပိူၼ်ႈဢွၵ်ႇဝႆႉၶႃႈၼေႃႈ။ ၶႃႈၵေႃႈ ပၵ်းတႃပႂ်ႉတူၺ်းဝႃႈ တၢင်းၾၢႆႇတီႈဝၢၼ်ႈႁႆးၶႃႈလူး ပိူၼ်ႈသမ်ႉတေဢွၵ်ႇမႃးလၢတ်ႈၸိူင်ႉႁိုဝ် ၵဵဝ်ႇၵပ်းပႃးလွင်ႈၼႆႉ ၸွင်ႇပိူၼ်ႈတေဢွၵ်ႇမႃးသပ်းလႅင်းႁႃႉ သင်ႁႃႉလႄႈ ၸိူင်ႉၼႆၼႆႉ ၶႃႈၵေႃႈ ပၵ်းတႃပႂ်ႉတူၺ်းယူႇမိူၼ်ၵၼ် ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ ၶႂ်ႈယွၼ်းမႃးလၢတ်ႈၼႄၸိူင်ႉၼင်ႇၼႆၵူၺ်းၼႆၶႃႈၼေႃႈ ဝႃႈ ၸိုဝ်ႈသဵင်လိုဝ်းဝႆႉယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ပိူၼ်ႈလႆႈပိုၼ်ၽၢဝ်ႇဢွၵ်ႇယဝ်ႉၵေႃႈ တီႈၼႂ်းၶွမ်းမႅၼ်ႉဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ လႆႈႁၼ်ပိူၼ်ႈဢွၼ်ၵၼ်ပၼ်တၢင်းႁၼ်ထိုင် တင်းၼမ်တင်းလၢႆၼႆၶႃႈဢေႃႈ။ ၵဵဝ်ႇၵပ်းပႃးလွင်ႈၼႆႉ ပီႈၼွင်ႉႁဝ်းၶဝ်ၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ တွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၵူၺ်းၶႃႈ။ ၵမ်းၼႆႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ မိူဝ်ႈဝႃးၼႆႉ ဢမ်ႇလႆႈဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼေႃႈ။ မႃးထႅင်ႈ ပီႈႁဝ်းၶႃႈတႅမ်ႈမႃး ဢၼ်ၼႂ်းမိူင်းမီးပၢင်တိုၵ်းသေလႄႈ ႁဵတ်းပၢင်တိုၵ်းၼၼ်ႉ တိုၵ်ႉမီးမိူင်းႁူမ်ႈတုမ်ၵူၺ်းဢေႃႈဝႃႈ။ ယူႇ ယူႇၶရဵၼ်းတႄႉ ပဵၼ်မိူင်းထီႉသွင်ယဝ်ႉဝႃႈ။ ဢေႃႈ ၸွင်ႇတေပဵၼ်မႃးတႄႉၵေႃႈ ဢမ်ႇႁူႉၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ႁဝ်းၶႃႈယူႇတီႈၵႆသေ ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈဝႃႈ ၽၢႆႇၼႂ်းတၢင်းမိူင်းပိူၼ်ႈပဵၼ်ႁိုဝ်ၽွင်ႈၼႆ။ ဢၵျွင်းဝႃႈ မိူင်းယူႇၶရဵၼ်းၵေႃႈ ၽၢႆႇၼႂ်းၶဝ်ၼၼ်ႉၵေႃႈ မီးလွင်ႈတႅၵ်ႇၸတ်းၵၼ်မိူၼ်ၵၼ်ၼႆၶႃႈၼေႃႈ။ ဢၼ်ၵူၼ်းၸၢႆးတီႈဢၼ်ဢွၵ်ႇမႃးလၢတ်ႈၼႆႉၶႃႈၼႃ မိူဝ်ႈဝၼ်းတၢင်းၵေႃႈ ပဵၼ်ၽွင်းလူင်ၾၢႆႇၵႅတ်ႇၶႄ ပေႃးဝႃႈမႃးၽွင်းလူင်ၾၢႆႇၵႅတ်ႇၶႄၵေႃႈ တေလႆႈဝႃႈပဵၼ်ဢၼ်ယႂ်ႇဢၼ်လမ်ႇလွင်ႈၶႃႈၼေႃႈ ပဵၼ်ၾၢႆႇၵႅတ်ႇၶႄဝၢၼ်ႈမိူင်းႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႃႈႁဵတ်းၸိူင်ႉၼႆ။ ပေႃးဝႃႈႁဝ်းၶႃႈမႃးတူၺ်း ယူႇၶရဵၼ်း ၼႂ်းဝၼ်းမိူဝ်ႈၼႆႉၵေႃႈ မိူၼ်ႁၢင်ႈဝႃႈႁႅင်းဝႆႉၶႃႈဢေႃႈ။ မိူဝ်ႈၼႆႉတေမီးၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈမိူင်းယူႇၶရဵၼ်းထႅင်ႈၶႃႈၼႃ။ လႆႈႁူႉဝႃႈ ဝၢၼ်ႈၵိူတ်ႇၶွင်ၽူႈၼမ်းၼၼ်ႉ ၺႃးယဝ်ႉ ႁဵတ်းၸိူင်ႉၼႆၼႆႉၼႃ ၺႃးမၢၵ်ႇၶႃႈ ၺႃးမၢၵ်ႇၼႆၶႃႈ။ မႃးထႅင်ႈတၢင်းႁၼ်ထိုင်ၶႃႈ တွင်ႈတၵ်ႉၵၼ်မႃးလႆႈၶႃႈၼႃ ပီႈၼွင်ႉၼွင်ႉႁဝ်းၶဝ် ပၼ်ဢဵၼ်ပၼ်ႁႅင်းၵၼ်ၶႃႈၼေႃႈ ထွမ်ႇၵၼ်ယူႇတီႈ ဝၢၼ်ႈလႂ်ဝဵင်းလႂ်ၽွင်ႈလႄႈ ၸိူဝ်းၼႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽွင်းယၢမ်းမိူဝ်ႈလဵဝ်ၼႆႉ ငဝ်းလၢႆးၵဵဝ်ႇလူၺ်ႈလွင်ႈမိူင်းႁူမ်ႈတုမ်ၼႆၵေႃႈ လႆႈႁၼ်ပိူၼ်ႈထတ်းမႃး ၵဵဝ်ႇလူၺ်ႈလွင်ႈၸႃးၽႅၼ်ႉဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ၼႆၼေႃႈ။ ဢေႃႈၶႃႈ လွင်ႈၼႆႉၼႆႉၶႃႈ တေၶႂ်ႈယွၼ်းၶႆႈၼႄပီႈၼွင်ႉႁဝ်းၶႃႈၶႃႈၼေႃႈ။ ၶႃႈႁဝ်းၼႆႉၵေႃႈ လႆႈထွမ်ႇမႅၼ်ႈ ဢၼ်ပဵၼ်ၽူႈႁူႉၶဝ်ၼႆႉၶႃႈၼႃႇ ပိူၼ်ႈၵေႃႈဢုပ်ႇဢူဝ်းၵၼ်ၼၼ်ႉၼႃႇၼေႃႈ။ ပိူၼ်ႈဝႃႈ တီႈၼႂ်းမိူင်းႁူမ်ႈတုမ်ၼႆႉ ပေႃးဝႃႈမႃးတူၺ်းၽွင်းယၢမ်းလဵဝ်ၼႆႉ တၢင်းၾၢႆႇလူင်ပွင်ၸိုင်ႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ဝႃႈသင်ဝႃႈ ႁဵတ်းၸိူင်ႉၼႆ ပေႃးဝႃႈမႃးတူၺ်းတူၺ်းၼႆၼႆႉ ယိူင်းဢၢၼ်းလူင်ပိူၼ်ႈတႄႉၵေႃႈ ပေႃးပဵၼ်လႆႈၼႆတႄႉ ပိူၼ်ႈၵေႃႈၶႂ်ႈႁႂ်ႈ ဝၢၼ်ႈမိူင်းၼႆႉ မီးတပ်ႉသိုၵ်းဢၼ်လဵဝ် ႁဵတ်းၸိူင်ႉၼႆ ႁႄႉၵေႃႈ ပိူၼ်ႈၵေႃႈလၢတ်ႈပႃးထႅင်ႈဝႃႈ မိူဝ်ႈလဵဝ်ၼႆႉၶႃႈၼေႃႈ ဢမ်ႇဝႃႈတေပဵၼ်ၸုမ်းလုၵ်ႉၽိုၼ်ႉႁႃႉ ၸုမ်းယိပ်းၵွင်ႈႁႃႉ ၸုမ်းလႄႈသဵင်ႈဝႃႈၼႆ ပိူၼ်ႈၵေႃႈတေတူၺ်းသၢႆငၢႆငဝ်းလၢႆးၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးပိူၼ်ႈႁၼ်ဝႃႈ ၸုမ်းၼၼ်ႉၸုမ်းၼႆႉ မီးလွင်ႈၵဵဝ်ႇၶွင်ႈၸႃႇၽႅၼ်ႉႁႃႉ မီးလွင်ႈၵဵဝ်ႇၶွင်ႈယႃႈမဝ်းၵမ်ႁႃႉ လႄႈၸိူင်ႉၼႆၼႆ ဢမ်ႇသင်ႇထုၵ်ႇၼၼ်ႉ ပိူၼ်ႈၵေႃႈတေၸၢင်ႈဢဝ်တိုဝ်ႉတၢင်းၼႆႉ ႁႄႉၵေႃႈ ပိူၼ်ႈတေလၢတ်ႈဝႃႈ ပိူဝ်ႈတႃႇၵႂၢတ်ႇလၢင်ႉၽဵဝ်ႈမူၺ်ႉ လွင်ႈဢမ်ႇၸွမ်းပိူင် လွင်ႈၸႃႇၽႅၼ်ႉဝႃႈသင်ဝႃႈ ႁဵတ်းၸိူင်ႉၼႆ ႁႄႉၵေႃႈ ၸၢင်ႈမီးလွင်ႈႁဵတ်းသၢင်ႈသင်သေမဵဝ်းမဵဝ်းလႆႈၼႆဝႃႈ ပိူၼ်ႈလၢတ်ႈႁဵတ်းၸိူင်ႉၼႆၼႃႇ။ ႁႄႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်း လင်လင်မႃးၼႆႉၼႆ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼေႃႈ မၢင်တီႈမၢင်မိူင်းၼႆ ပိူၼ်ႈၵေႃႈတေမီးလွင်ႈတူင်ႉၼိုင် ပိူဝ်ႈတႃႇ ဢၼ်ၶပ်းၶိုင်ႁဵတ်းသၢင်ႈ ႁႂ်ႈမၼ်းမႅၼ်ႈၸွမ်းၼင်ႇငဝ်းလၢႆးဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼေႃႈ။ ပိူၼ်ႈၵေႃႈပိူင်ႈၼႄၶႃႈၼေႃႈဝႃႈ ပီႈၼွင်ႉၶဝ်ၾၢင်ႉတူၺ်းၶႃႈၼေႃႈ မိူၼ်ၸိူင်ႉၼင်ႇ တၢင်းပွတ်းတွၼ်ႈ ပီႈၼွင်ႉဝႃႉၶဝ်ႁႃႉ ပီႈၼွင်ႉမိူင်းလႃးႁႃႉ သင်ႁႃႉ လႄႈၸိူင်ႉၼႆၼႆႉ တေႁၼ်ပိူၼ်ႈၵူတ်ႇထတ်းၸႃႇၽႅၼ်ႉၶႃႈၼေႃႈ ၵူတ်ႇထတ်းတီႉၺွပ်းၸႃႇၽႅၼ်ႉႁႃႉ ယႃႈမဝ်းၵမ်ႁႃႉ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ မီးလွင်ႈႁူမ်ႈမိုဝ်း တၢင်းၾၢႆႇၽူႈမီးပုၼ်ႈၽွၼ်း ၾၢႆႇတၢင်းၶႄႇ ၾၢႆႇတၢင်းလူင်ပွင်ၸိုင်ႈမိူင်းႁူမ်ႈတုမ်ႁႃႉ သင်ႁႃႉ ၸိူင်ႉၼႆ ႁႄႉၵေႃႈ ၵူတ်ႇထတ်းၵႂၢတ်ႇလၢင်ႉၽဵဝ်ႈမူၺ်ႉ ၸႃႇၽႅၼ်ႉဝႃႈ ယႃႈမဝ်းၵမ်ဝႃႈ လွင်ႈၸွမ်းပိူင်ဝႃႈသင်ဝႃႈ ၸိူင်ႉၼႆၼႆ လွင်ႈၼႆႉၼႆႉ ဢၼ်ပိူၼ်ႈပၢႆးၼႄတႄႉၵေႃႈဝႃႈ မၼ်းပွင်ႇဝႃႈ ပိူၼ်ႈႁူႉဝႃႈ ငဝ်းလၢႆးမိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉၼႆယူႇၼၼ်ႉၶႃႈၼႃႇ။ ၵမ်းၼႆႉ ပိူၼ်ႈၵေႃႈတႄႇတူင်ႉၼိုင်ႁဵတ်းၸိူင်ႉၼႆယဝ်ႉၼႆၵေႃႈ မၼ်းၵေႃႈတေႁဵတ်းႁႂ်ႈ ပိုၼ်ႉတီႈၶွင်ပိူၼ်ႈၼႆႉ လွတ်ႈၽေးၼၼ်ႉၶႃႈၼႃႇၼေႃႈ။ မၼ်းၵေႃႈပဵၼ်လွင်ႈႁဵတ်းတၢင်းသၢင်ႈတီႈဢၼ်ႁႄႉၵင်ႈ ၼင်ႇႁိုဝ်တၢင်းၾၢႆႇ ပိူၼ်ႈႁွင်ႉဝႃႈၸိူင်ႉႁိုဝ် တၢင်းၾၢႆႇလူင်ပွင်ၸိုင်ႈၶဝ်ၼၼ်ႉ ဢဝ်တိုဝ်ႉတၢင်းႁႄႉၵေႃႈ ပိူဝ်ႈတႃႇၽဵဝ်ႈၸႃႇၽႅၼ်ႉႁႃႉ ပိူဝ်ႈတႃႇၽဵဝ်ႈယႃႈမဝ်းၵမ်ႁႃႉ ႁႄႉၵေႃႈ မႃးၵဵဝ်ႇမႃးၵဝ်း ဢဝ်လႆႈၼၼ်ႉၼႃႇၼေႃႈ။ ပိူၼ်ႈၵေႃႈ တေလႆႈဝႃႈၸိူင်ႉႁိုဝ် ပိူၼ်ႈၵေႃႈႁႃလၢႆးတၢင်း ႁႄႉၵေႃႈ ပိူၼ်ႈၵေႃႈမီးလွင်ႈႁဵတ်းတၢင်းသၢင်ႈၼႆ။ ဢၼ်ၼႆႉၵေႃႈ ပိူၼ်ႈတႄႉၵေႃႈထတ်းႁၼ်ဝႃႈ မၼ်းပဵၼ်လွၵ်းလၢႆးတီႈဢၼ်လႅတ်းသဵဝ်ႈ ယဝ်ႉၵေႃႈ မေႃႁဵတ်းမေႃသၢင်ႈၸွမ်းငဝ်းလၢႆးဝႃႈသင်ဝႃႈ ၸိူင်ႉၼႆႁဵတ်းၼႆဢေႃႈ။ ဢၼ်ၼႆႉ ပိူၼ်ႈဢုပ်ႇၵၼ် ပိူၼ်ႈၶႆႈၼႄၵေႃႈ ၶႃႈဢဝ်မႃးၶႆႈၼႄပၼ်ပီႈၼွင်ႉႁဝ်းၼႆၶႃႈၼႃႇ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ် တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၼႆၶႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ လီတႄႉၶႃႈ။ ၸွင်ႇၾူၼ်တူၵ်းၶႃႈႁိုဝ် တၢင်းပွတ်းတွၼ်ႈပီႈၼွင်ႉႁဝ်းၶဝ်ယူႇ တီႈၶၢဝ်းသၢႆမွၵ်ႇႁွမ်ယူႇတႄႉ ပဵၼ်ၶၢဝ်းမႆႈ ဢမ်ႇႁိုင်သင်ၵေႃႈ တေထိုင်ၶၢဝ်းၵတ်းယဝ်ႉ တေလႆႈၼုင်ႈသိူဝ်ႈၼႃယဝ်ႉၼႆၶႃႈၼေႃႈ။ ပေႃးဝႃႈၶၢဝ်းၵတ်းၼႆၵေႃႈ ဢလူဝ်ႇလႆႈၼုင်ႈသိူဝ်ႈၼႃၼႆၶႃႈၼႃႇ။ တၢင်းၼႆႉၼႆႉ ၵတ်းၵေႃႈမၼ်းၵတ်းတႄႉၶႃႈၼေႃႈ မၢင်ပွၵ်ႈၼႆႉ မူၺ်တူၵ်းၸိူင်ႉၼႆၶႃႈၼႃႇ။ မႃးထႅင်ႈၶႃႈ မႂ်ႇသုင်ၶႃႈ။ မူႇၼိၽြႃးပဵၼ်ၸဝ်ႈၼႆႉ ပီႈႁဝ်းၶႃႈတႅမ်ႈမႃး မႂ်ႇသုင်ၶႃႈ ၽၢႆႇသႂ်ႇမူႇၼိၽြႃးပဵၼ်ၸဝ်ႈၼႆႉ တူၵ်းငရၢႆးၵူၺ်းယဝ်ႉဢေႃႈၼႆဝႃႈ။ ဢေႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈၸၢႆးၵေႃႉၼိုင်ႈၼႆၼေႃႈ ဢလူဝ်း လႃႈလီႁဵတ်းတဵင်ႈဝႃႈ မၼ်းၸႂ်လမ်ၼႆၶႃႈဝႃႈၼၼ်ၼႃႇ။ ၽိူဝ်ႇဝႃႈမၼ်းဢွၵ်ႇၶွၵ်ႈမႃးယဝ်ႉၵေႃႈ မၼ်းၵေႃႈၵႂႃႇႁဵတ်းၶိုၼ်း ႁဵတ်းၸိူင်ႉၼႆၶႃႈ။ မႃးထႅင်ႈၶႃႈ လွင်ႈ IQ ဢၼ်ဝႃႈၼႆႉ လမ်ႇလွင်ႈတႄႉၼေႃႈၼႆ မႅၼ်ႈတႄႉၶႃႈ။ လွင်ႈ IQ ၼႆႉ မၼ်းၵေႃႈၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ လၵ်းလႅမ်သႅမ်ၵႃႈၶႃႈၼေႃႈ။ ဢမ်ႇဝႃႈတေပဵၼ်ၼႂ်းတီႈႁဵတ်းၵၢၼ်ၵေႃႈယဝ်ႉၶႃႈၼေႃႈ၊ ၼႂ်းတူင်ႇဝူင်းၼႃႈႁိူၼ်းၵေႃႈယဝ်ႉ၊ ၼႂ်းတူင်ႇဝူင်းမူႇၸုမ်းၵေႃႈယဝ်ႉ၊ ၼႂ်းတူင်ႇဝူင်းတီႈလႂ်ၵေႃႈယဝ်ႉ၊ ပေႃးဝႃႈမီးၵူၼ်းမီး IQ ၼမ်ၼႆ မၼ်းၵေႃႈလီၼႃႇၶႃႈၼေႃႈ။ ပိူၼ်ႈႁွင်ႉဝႃႈ လႅတ်းသႅဝ်း လၵ်းလႅမ်သႅမ်ၵႃႈ ႁဵတ်းၸိူင်ႉၼႆၼႃႇ။ ဢၼ်ဢွၵ်းဢေႃလႄႈ ပၢႆးဝူၼ်ႉၵူၼ်းႁဝ်းၶႃႈၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈၼႆႉ မၼ်းဢမ်ႇမိူၼ်ၵၼ်ၵႄႈ။ ပီႈၼွင်ႉၶႃႈ ၸွင်ႇၾၢင်ႉမႅၼ်ႈ မၢင်ၵေႃႉၼႆႉ လၵ်းလႅမ်ၼႃႇၼႆၶႃႈၼေႃႈ။ ၵမ်းလဵဝ်ၵူၺ်း ၶဝ်ၵေႃႈဝူၼ်ႉလႄႈဝႃႈ ၼိုင်ႈ သွင် သၢမ် တေႁဵတ်းၸိူင်ႉႁိုဝ် တေၵႂႃႇၸိူင်ႉႁိုဝ် တေလဵဝ်ႉသၢႆႉလဵဝ်ႉၶႂႃ ၵႂႃႇတၢင်းၼႃႈ ၵႂႃႇတၢင်းလင် ဝႃႈသင်ဝႃႈၸိူင်ႉၼႆ ၶဝ်တေႁူႉလႆႈၵမ်းလဵဝ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ မၢင်ၵေႃႉသမ်ႉဢမ်ႇႁူႉၶႃႈ။ ပိူၼ်ႈပေႃးဝူၼ်ႉၵႂႃႇထိုင်ဝၢၼ်ႈလႂ်မိူင်းလႂ်ဝႃႈ ယင်းတိုၵ်ႉယူႇဝႆႉတီႈၵဝ်ႇႁႂ်ႈၼႆၵေႃႈမီးၼႆၶႃႈၼေႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈၼႆႉ မၼ်းဢမ်ႇမိူၼ်ၵၼ်ၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းၽဝၸၢတ်ႈပၢၼ်ၵူၼ်းႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈလႆႈယူႇၼႂ်းတူင်ႇဝူင်းၵူၼ်း လၵ်းလႅမ်သႅမ်ၵႃႈၶႃႈၼေႃႈ ႁဝ်းၵေႃႈၵၢမ်ႇလီၶႃႈၼႃႇ။ ဢမ်ႇဝႃႈတေပဵၼ်ၼႂ်းတူင်ႇဝူင်းၵူၼ်းႁႃႉ ၼႂ်းမုင်ႉႁေႃႁိူၼ်း မိူၼ်ၸိူင်ႉၼင်ႇမုင်ႉႁေႃႁိူၼ်းတီႈမီး ၵူၼ်းၼႂ်းႁိူၼ်းဝႃႈ ပေႃႈၸဝ်ႈႁိူၼ်းဝႃႈ လၵ်းလႅမ်ၼႆ လုၵ်ႈလၢၼ်ၼၢင်းမေးၵေႃႈ ဢမ်ႇတၢပ်ႈလူဝ်ႇလႆႈတုၵ်ႉၶဢီႈသင်ၼႆၶႃႈၼေႃႈ။ ၼႂ်းတူင်ႇဝူင်းလႂ်ၵေႃႈယဝ်ႉဢႃႉ လွင်ႈလၵ်းလႅမ်သႅမ်ၵႃႈဢၼ်ဝႃႈၼႆႉ လမ်ႇလွင်ႈၼႃႇၼႆၶႃႈၼေႃႈ။ လွင်ႈလၵ်းလႅမ်သႅမ်ၵႃႈႁေယဝ်ႉၵေႃႈ လွင်ႈၸႂ်လီ လွင်ႈ ငိူဝ်ႈငႃႉၼႆႉ မၼ်းမိူၼ်ၵၼ်ၶႃႈၼေႃႈ။ မၢင်မဵဝ်းမဵဝ်းၼႆႉ ပိူၼ်ႈၵႆႉဝႃႈ ပေႃးမိူၼ်ၸိူင်ႉၼင်ႇဝႃႈ ၸႂ်လီၸႂ်ဝၢၼ် ဢူၼ်ႈၼူၼ်းယႂ်ႇငႄႈ ယဝ်ႉၵေႃႈ ဢူၼ်ႈဢူၼ်ႈၼႆ ပိူၼ်ႈတေဝႃႈဢမ်ႇလႅတ်းၼႆ မၢင်ၵေႃႉတေၶႂ်ႈၶဝ်ႈၸႂ်ဝႃႈၸိူင်ႉၼႆၶႃႈၼေႃႈ။ ယဝ်ႉမၼ်းမီးတူင်ႇဝူင်းဢၼ်ၼိုင်ႈၶႃႈၼႃႇ ဢၼ်လီမႆႈၸႂ်ႁႅင်းၼႃႇၼႆ ပီႈၼွင်ႉၶႃႈ ၸွင်ႇႁၼ်မႅၼ်ႈၵွမ်ႇႁူဝ် ပေႃးၶဝ်ႁၼ်ၵူၼ်းမၢင်ၵေႃႉ လၢတ်ႈၸႃ ႁၢဝ်ႈႁၢဝ်ႈၵႅမ်ၵႅမ် သဵင်လင် ဢဵၵ်ႉဢၵ်ႉပတ်းပိတ်း ၵူဝ်ပိူၼ်ႈ လႃႇသႂ်ႇဝႃႈသႂ်ႇ ႁဵတ်းၸိူင်ႉၼႆ ႁၢဝ်ႈႁၢဝ်ႈၼၼ်ႉၼႃႇၼေႃႈ ဢမ်ႇယွမ်းတေႃႇၽႂ် ဝႃႈသင်ဝႃႈႁဵတ်းၼႆ မၢင်ၸိူဝ်းၼႆႉၼႆၵေႃႈ တေဝူၼ်ႉဝႃႈ ဢလူဝ်း ၵူၼ်းၵေႃႉၼၼ်ႉၼႆႉ ၵျႃႉၼႃႇ ၶႅၼ်ႇၼႃႇ ႁတ်းၼႃႇ ႁၢၼ်ၼႃႇ ႁဵတ်းၼႆၼေႃႈ။ ပေႃးဝႃႈပဵၼ်ၵူၼ်းတီႈဢူၼ်ႈဢူၼ်ႈၼူၼ်းၼူၼ်း လၢတ်ႈလွႆးလွႆး ပေႃးလႃႇ ပေႃးထဵင်ႁၢင်ႈပိူၼ်ႈၼႆ တူင်ႇဝူင်းႁမ်ႉတေၵႆႉဝႃႈ ၵူၼ်းၵေႃႉၼၼ်ႉ ငိူဝ်ႈၼႃႇ ဢမ်ႇလႅတ်းၼႆ မၢင်တီႈ မၢင်တူင်ႇဝူင်းၼႆႉ ၶဝ်ၵႆႉႁၼ်ၸိူင်ႉၼၼ်ၼေႃႈ ၸွင်ႇဝႃႈၼၼ်ၶႃႈ။ ဢၼ်တႄႉမၼ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႆ ၵူၼ်းတီႈဢၼ်လၢတ်ႈ မိူၼ်ၸိူင်ႉဝႃႈ လၢတ်ႈဢဵၵ်ႉဢၵ်ႉသႂ်ႇပိူၼ်ႈ ႁၢဝ်ႈႁၢဝ်ႈၵႅမ်ၵႅမ် လႃႇပိူၼ်ႈ ဢီႈသင်ဢိတ်းၵေႃႈလႃႇ ဢီႈသင်ၵေႃႈလွၵ်ႇငိုတ်ႈပိူၼ်ႈ ဢၼ်ၸိူင်ႉၼၼ်ၼၼ်ႉၼႆ ပေႃးဢဝ်ၼႂ်းသၢႆတႃ တီႈၼွင်ႉမိူင်းဝႃႈတႄႉ ပိူၼ်ႈတေႁွင်ႉဝႃႈ ၵူၼ်းဢမ်ႇမီးၵၢၼ်ႁဵၼ်းၵၢၼ်သွၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၸဝ်ႈၵဝ်ႇပဵၼ်ၵူၼ်းမီးငိုၼ်းဝႃႈ မီးဢႃႇၼႃႇဢေႃးၸႃႇ ႁႃႉသင်ႁႃႉ ၸႂ်ႉလၢႆးၵျၢမ်းၼႆ မၼ်းၶၢတ်ႇတၢင်းႁူႉၼႆ ပိူၼ်ႈတေဝႃႈၸိူင်ႉၼၼ်ၼႃႇ မၼ်းၶၢတ်ႇ EQ ႁဵတ်းၼႆၼၼ်ႉၼႃႇၼေႃႈ။ မၢင်ၵေႃႉၼႆႉ ယင်းပႆႇႁူႉငဝ်ႈႁူႉႁၢၵ်ႈမၼ်း ႁဵဝ်ႈၵေႃႈ တႅပ်းတတ်းလူင်းၵႂႃႇ လႃႇဝႃႈလူင်းၵႂႃႇဝႃႈ ႁဝ်းဝႃႈႁဵတ်းၼႆၶႃႈၼေႃႈ။ ပိူၼ်ႈၵေႃႈတေဢမ်ႇဢၢမ်း ပိူၼ်ႈတေဢမ်ႇဢၢမ်းယဝ်ႉၵူၺ်းဢမ်ႇၵႃးၼႆ မၼ်းၵေႃႈတေၸၢင်ႈႁဵတ်းႁႂ်ႈ ၼႂ်းတူင်ႇဝူင်းၵေႃႈ မီးလွင်ႈတႅၵ်ႇၸၢတ်ႈလႆႈငၢႆႈ တႃႇတေလႆႈႁပ်ႉလွင်ႈယွမ်းႁပ်ႉ တႃႇတေလႆႈႁပ်ႉလွင်ႈယုမ်ႇယမ်တမ်းၸႂ်တီႈၵူၼ်းတင်းၼမ်ၵေႃႈ မၼ်းၵေႃႈဢမ်ႇငၢႆႈၼၼ်ႉၶႃႈၼႃႇ။ ဢေႃႈ ၵွပ်ႈၼၼ်လႄႈ ဢၼ်တီႈၶႃႈၶႂ်ႈဝႃႈတႄႉ ၼႂ်းတူင်ႇဝူင်းႁဝ်းၶႃႈၼႆႉ မၼ်းၵေႃႈလမ်ႇလွင်ႈတႄႉတႄႉ ၵၢၼ်တီႈႁဝ်းၶႃႈတေသပွတ်ႉပၼ်ႁႅင်းၶႃႈၼေႃႈ။ ပေႃးဝႃႈႁဝ်းၶႃႈပၼ်ႁႅင်းလွင်ႈဢမ်ႇလီၼႆ ၵူၼ်းဢမ်ႇလီႁႃႉသင်ႁႃႉၼႆ မၼ်းတေပေႃႇမႃးတိၵ်းတိၵ်းႁဵတ်းၼႆၼၼ်ႉၼေႃႈ မၼ်းတေၼမ်မႃးတိၵ်းတိၵ်းႁဵတ်းၼႆၼေႃႈ။ ၵွပ်ႈၼၼ်လႄႈ ၵၢၼ်တီႈႁဝ်းၶႃႈ ဢမ်ႇလႃႇ ဢမ်ႇဝႃႈ ဢမ်ႇႁၢဝ်ႈ ဢမ်ႇၵျၢမ်းၼႆႉ မၼ်းလႆႈမၢႆထိုင်ဝႃႈ ဢမ်ႇလၵ်းလႅမ် ၶႂ်ႈဝႃႈႁဵတ်းၸိူင်ႉၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၵေႃႈ ႁဝ်းၶႃႈတူၺ်းၶႃႈလႄႈ မၢင်မိူင်း မၢင်မိူင်းၼႆႉ ၶဝ်ၵေႃႈတေၸႂ်ႉသတိ ဝီႇရိယ ပိင်ႇၺႃႇ ႁဵဝ်ႈၵေႃႈ ၵဵဝ်ႇၵႂႃႇ လူၺ်ႈတီႈဢမ်ႇလူဝ်ႇဢဝ်တေႃးသ မေႃးႁ ႁႅင်းၼႆႉ ၼမ်ၼႃႇ ႁဵတ်းၸိူင်ႉၼႆၼေႃႈ။ ဢၼ်ႁဝ်းလၢတ်ႈၵေႃႈလၢတ်ႈမႃး ထိုင်ၵႂႃႇတီႈလႂ်ယဝ်ႉၵေႃႈဢမ်ႇႁူႉ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ပေႃးဝႃႈႁေဝၼ်းဝၼ်းၼႆ ၶႃႈတေႁႃႁဵဝ်ႈၵေႃႈ ဢဝ်မႃးပၢႆးၼႄပၼ်ပီႈၼွင်ႉႁဝ်းၶႃႈၵႂႃႇၶႃႈၼေႃႈ။ ဢၼ်ၶႃႈၶႂ်ႈဝႃႈၼႆႉတႄႉၵေႃႈ ဢမ်ႇဝႃႈၼႂ်းတူင်ႇဝူင်းၼႃႈႁိူၼ်းၵေႃႈယဝ်ႉ ၼႂ်းတူင်ႇဝူင်းမူႇၸုမ်းၵေႃႈယဝ်ႉ ၼႂ်းတူင်ႇဝူင်းဢီႈသင်ၵေႃႈယဝ်ႉ ယႃႇပေဢဝ်တေႃးသ မေႃးႁ ၸႂ်ပိတ်းၸႂ်ပွတ်း ၶီႈလႃႇၶီႈပွင်ႉ လွင်ႈႁၢဝ်ႈလွင်ႈၵျၢမ်း လွင်ႈဢမ်ႇၵုမ်းတေႃးသၸဝ်ႈၵဝ်ႇလႄႈ ႁဵဝ်ႈၵေႃႈႁဵတ်းၵႂႃႇၵဵဝ်ႇၵႂႃႇ ၶႂ်ႈဝႃႈၸိူင်ႉၼႆၼေႃႈ။ ႁဵဝ်ႈၵေႃႈ ႁႂ်ႈဝႆႉၼမ်ႉၸႂ် ဢမ်ႇဝႃႈႁဝ်းၶႃႈတေယူႇၼႂ်းၼႃႈႁိူၼ်း ၼႂ်းတူင်ႇဝူင်း ၼႂ်းတီႈလႂ်ၵေႃႈယဝ်ႉၼႆၶႃႈၼေႃႈ။ ထီႉၼိုင်ႈၵေႃႈ ႁႂ်ႈမီးသတိ ဝီႇရိယ ပိင်ႇၺႃႇ မိူဝ်ႈဝႃႈႁဝ်းၶႃႈႁူပ်ႉထူပ်းႁၼ်ဢီႈသင်သိင်ၵေႃႈယဝ်ႉ ယႃႇပေၼႅတ်ႈတႅပ်းတတ်း ယႃႇပေၼႅတ်ႈၸႂ်ၸႃႉ ယႃႇပေၼႅတ်ႈလႃႇလႃႇဝႃႈဝႃႈ ႁဵဝ်ႈၵေႃႈဢဵၵ်ႉဢၵ်ႉလူင်းၵႂႃႇ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈႁဝ်းၶႃႈ ႁိပ်ႈၼႅတ်ႈတႅပ်းတတ်းသဵၼ်ႈၸႂ်လူင်းၵႂႃႇ လူၺ်ႈၶၢတ်ႇသတိၼႆၸိုင်ၼႆ မၼ်းတေႁဵတ်းႁႂ်ႈတိူဝ်ႉၶိူၵ်ႈ တူဝ်ၸဝ်ႈၵဝ်ႇၵူၺ်းဢမ်ႇၵႃး တိူဝ်ႉၶိူၵ်ႈပႃးမုင်ႉႁေႃႁိူၼ်းလႄႈ ၵုင်ႇသိၶႃႇပႃးထႅင်ႈ ႁဵတ်းၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵူၼ်းငိူဝ်ႈၵူၺ်းဢိူဝ်ႈ လိူၵ်ႈတင်ႈၼႂ်းပၢင်တိုၵ်း ၽႂ်ဢမ်ႇငိူဝ်ႈ ၽႂ်လိူၵ်ႈၵေႃႈငိူဝ်ႈယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်ဝႃႈ တီႈလွင်ႈတီႈယူႇၶရဵၼ်းၶႃႈၼႃႇ။ ဢေႃႈ ၸွင်ႇပိူၼ်ႈတေႁဵတ်းတႄႉ ဢမ်ႇႁူႉၼေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈ။ မႃးထႅင်ႈၶႃႈ ၵေႃႉၶႂ်ႈလိူၵ်ႈတင်ႈၼၼ်ႉ မၼ်းပဵၼ်သၢႆရႃႇၶျႃးၵူၺ်းဝႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ မႂ်ႇသုင်ၶႃႈ သၢႆမွၵ်ႇႁွမ်ၶႃႈ ႁဝ်းတႄႉ ၵူဝ်ၵႆႇဢွၼ်ႇ ၼူဢွၼ်ႇၵူၺ်းၶႃႈ။ ဢဝ် ႁဵတ်းၼၼ်ႁႃႉ ၵူဝ်ၵႆႇဢွၼ်ႇ ဢူဝ်းႁူဝ်း ၵူၼ်းၵူဝ်ၵႆႇၵေႃႈမီးၼေႃႈ။ ၵႆႇၼႆႉ ၶႃႈတႄႉဢမ်ႇၵူဝ်ၼႃႇ ၶႃႈဝူၼ်ႉဝႃႈမၼ်းလီႁၵ်ႉၼႃႇၼႆၶႃႈၼေႃႈ ၵႆႇဢွၼ်ႇၼႆႉ။ ၼူဢွၼ်ႇၵေႃႈၵူဝ် ၼူဢွၼ်ႇတႄႉၵေႃႈၵူဝ်ယူႇၶႃႈ ၵူဝ်မိူၼ်ၵၼ်ၶႃႈ ၼူၼႆႉၶႃႈၼႃႇ။ ၼူၼႆႉမၼ်းလီၵူဝ်ၵူၺ်းဢမ်ႇၵႃးၼႆႉ မၼ်းၸၢင်ႈဢဝ်ယေႃးၵႃႇတၢင်းပဵၼ်ၸိူင်ႉၼႆ မႃးပႃးထႅင်ႈၼႆဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႅၼ်ႈဢေႃႈၼွင်ႉဝႃႈ မူထိူၼ်ႇၼႆႉ ပေႃးၶဝ်လႆႈတၢင်းၸဵပ်း တၢင်ႇတီႈမႃး ၺႃးသင်ၵေႃႈ ၶဝ်တေမၢင်မူတ်းယဝ်ႉၼႆဝႃႈ။ ဢေႃႈ ဝႃႈၼၼ်ၼေႃႈ။ ယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃး။ မႃးထႅင်ႈၶႃႈၼေႃႈ မႂ်ႇသုင်ၶႃႈ။ ယဝ်ႉ ၶႄႇၶဝ်သွင်ၵေႃႉ လႅၼ်ၵိၼ်ၼမ် လႅၼ်ၵိၼ် လမ်ၼမ်ႉ ယၵ်းမိုဝ်းၵၼ် ၵေႃႈဝႃႈပဵၼ်ၵူၼ်းၼုမ်ႇတင်းသွင် မၼ်းဢမ်ႇမိူၼ်ၵူၼ်းထဝ်ႈၵူၼ်းၵႄႇမိူင်းႁဝ်း ပႂ်ႉတူၺ်းပႂ်ႉထွမ်ႇဢႃႈ။ ဢေႃႈၶႃႈ ယွၼ်းၼွမ်းၶႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ လွင်ႈႁိမ်ဢႃႇၼႃႇတီႈယူႇၶရဵၼ်းၶႃႈၼေႃႈ။ ပေႃးဝႃႈမႃးတူၺ်းၼႆ ၵူၼ်းၼုမ်ႇၶဝ်ၼႆႉၵေႃႈ တေလႆႈဝႃႈၼုမ်ႇၼုမ်ႇၼႆႉၼေႃႈ ဢႃႇယုၵေႃႈတေမွၵ်ႈ 40 ပၢႆၸိူင်ႉၼႆၼေႃႈ။ ၽူႈၼမ်းယူႇၶရဵၼ်းၵေႃႉမိူဝ်ႈလဵဝ်ၼႆႉႁေ ယဝ်ႉၵေႃႈ ၵေႃႉတီႈဢၼ်ပဵၼ်ႁွင်ႈၵၢၼ်ၾၢႆႇၵႅတ်ႇၶႄ မၼ်းၸၢႆးၼၼ်ႉပဵၼ်ၽွင်းလူင်ၾၢႆႇၵႅတ်ႇၶႄ ၽွင်းလူင်ၾၢႆႇၵႅတ်ႇၶႄၵေႃႈ တေလႆႈဝႃႈပဵၼ်တၼ်းႁဵင်းသုင်ၼေႃႈ ပဵၼ်ၵူၼ်းၼုမ်ႇၵူၺ်းၼေႃႈ ပေႃးမႃးတူၺ်းၼႆႉၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပီႈႁဝ်းၶႃႈၵေႃႉၼိုင်ႈတႅမ်ႈမႃး ၸဝ်ႈႁဝ်း ၸဝ်ႈယွတ်ႈသိုၵ်းႁဝ်း ၵူၼ်းမိူင်းတႆးပွတ်းႁွင်ႇ သုမ်းၸွမ်းဢႃႇလႃႇၵၢတ်ႈ သုမ်းၸွမ်းဢၼႃႇၵၢတ်ႈ ၶႂ်ႈဝႃႈၸိူင်ႉၼႆၼေႃႈ သုမ်းၸွမ်းဢၼႃႇၵၢတ်ႈ လုၵ်ႈဢွၼ်ႇတႆး ဝႃႈ ၵူၼ်းလူင်တႆးႁဝ်း ဢုပ်ႇဢဝ်ၵူၺ်းဝႃႈ ၶိူင်ႈၵွင်ႈၵေႃႈဢမ်ႇၶိုတ်းပိူၼ်ႈ ႁဝ်းၵူၼ်းမူႇၸေႊ ၼမ်ႉၶမ်း တူၵ်းလွၵ်းၵၢၼ်မိူင်းဝႃႈ။ ဢေႃႈ ၶႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ၶႃႈ ယိၼ်းၸူမ်းၶႃႈၼေႃႈ တီႈဢၼ်ပၼ်တၢင်းႁၼ်ထိုင်မႃးၼႆၶႃႈ။ မႃးထႅင်ႈၶႃႈ တိုၵ်ႉၸွင်ႇႁႃဝူၼ်ႉဢဝ်ၵူၺ်းယူဝ်ႉ ၽႂ်ၵေႃႈမဵဝ်းၶႂ်ႈလႆႈၼႃႈၵူၺ်းဝႃႈ။ ဢၼ်ၼႆႉပၼ်တၢင်းႁၼ်ထိုင်မႃးတီႈၶေႃတၵ်ႉၼၢႆ လႆႈႁူႉဝႃႈ ဢၼ်တီႈမၼ်းၸၢႆးတၵ်ႉၼၢႆဝႆႉတႄႉၵေႃႈ ၸဵမ်မိူဝ်ႈပီ 2024 ၼႆၼေႃႈ။ ၵူၺ်းၵႃႈဝႃႈ မိူဝ်ႈၼၼ်ႉတႄႉ ႁဝ်းၶႃႈဢမ်ႇႁၼ်မႅၼ်ႈၶႃႈၼႃႇၼေႃႈ ဢမ်ႇလႆႈႁၼ်မႅၼ်ႈ ႁဵတ်းၸိူင်ႉၼႆၼႃႇ။ မိူဝ်ႈလဵဝ်ၼႆႉသမ်ႉၼႆ မၼ်းဢိင်ၼိူဝ်သၢႆငၢႆငဝ်းလၢႆးၵေႃႈ ဢၼ်တီႈမၼ်းတၵ်ႉၼၢႆၼႆႉ ပဵၼ်မႃးသွင်ၶေႃႈယဝ်ႉၼႆႁေလႄႈ ပိူၼ်ႈၵေႃႈၶိုၼ်းၶူၼ်ႉ ၶိုၼ်းၶေႃႈတၵ်ႉၼၢႆၼႆႉဢွၵ်ႇမႃးၸိူင်ႉၼႆဢေႃႈ။ ၼႆႉတႄႉပဵၼ်ၶေႃႈတၵ်ႉၼၢႆၶႃႈၼႃႇ တေပဵၼ်မႃး ဢမ်ႇပဵၼ်မႃးတႄႉၵေႃႈ ဢမ်ႇႁူႉယဝ်ႉၼႆၶႃႈဢေႃႈ။ မႃးထႅင်ႈၶႃႈ မိူင်းယွင်ႈ ၵၼ်ႇတေႃး ဢၼ်ၼႆႉပၼ်တၢင်းႁၼ်ထိုင်မႃး ပၼ်တၢင်းႁၼ်ထိုင်မႃးတီႈၶလိပ်ႉ တီႈဝႃႈသိုၵ်းသၢႆလိူတ်ႈ တၢင်းပွတ်းတွၼ်ႈမိူင်းၵူဝ်းရီးယႃးႁွင်ႇၼႆၶႃႈ။ မႃးထႅင်ႈၶႃႈ ႁၢင်ႈလီယူႇ ၵူၺ်းပႆႇတၢၼ်ႇမေးႁဝ်းၶႃႈၼႆဝႃႈ။ လီတႄႉယဝ်ႉၶႃႈ ဝႆႉၵႃႈၶၼ်ၼိူဝ်ၵူၼ်းၼႂ်းႁိူၼ်းတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ၵူၼ်းႁဵတ်းၶဝ်ႈၽၵ်းလဵင်ႉၸဝ်ႈၵဝ်ႇၵေႃႈ ပဵၼ်ၵူၼ်းၼႂ်းႁိူၼ်းၵူၺ်းၼႆၶႃႈၼႃႇ။ ဢေႃႈၶႃႈ တွင်ႈတၵ်ႉၵၼ်ဝႃႈလႆႈၶႃႈၼေႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ မိူဝ်ႈဝႃးၼႆႉ ဢမ်ႇလႆႈဢၢၼ်ႇတၢင်းႁၼ်ထိုင်ၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ မႃးဢၢၼ်ႇၸွမ်းတင်းသွင်ဝၼ်းၼႆၶႃႈ။ မိူင်းၵူၼ်းၼႆႉၼေႃႈဝႃႈ မီးၸွတ်ႇမီးၸေးၼႃႇၼႃႇ မၢင်ပွၵ်ႈမၢင်လႂ်ၼႆႉ ထွမ်ႇဝႆႉႁူႉဝႆႉၾၢင်ႉဝႆႉၵေႃႈ လီလိူဝ်သေပိူၼ်ႈၶႃႈၼေႃႈ။ မႃးထႅင်ႈၶႃႈ ၸွမ်ၸိုင်ႈၵေႃႈ မိူဝ်ႈလဵဝ်ၼႆႉၵတ်ႉၶႅၼ်ႇဢေႃႈ။ ဢေႃႈ ၸွမ်ၸိုင်ႈၵေႃႈ မိူဝ်ႈလဵဝ်ၼႆႉၵတ်ႉၶႅၼ်ႇဢေႃႈၼႆဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈယူႇၶရဵၼ်းၼႆၶႃႈၼေႃႈ။ ဢူဝ်ႈ မိူဝ်ႈလဵဝ် ယူႇၶရဵၼ်းၶဝ်ၵေႃႈ ၺႃးၼမ်ဝႆႉၼႃႇ။ မိူဝ်ႈၼႆႉ တေမီးၶၢဝ်ႇငၢဝ်း ယူႇၶရဵၼ်းထႅင်ႈ ဝၢၼ်ႈၸွမ်ၸိုင်ႈၵေႃႈ ၺႃးၼႆၶႃႈဝႃႈ။ မၢႆထိုင် ဝၢၼ်ႈၵိူတ်ႇမၼ်းၸၢႆးၼေႃႈ။ မႃးထႅင်ႈၶႃႈ ၶွႆမိူင်းထႆႇဝၢၼ်ႇၶဝ်တႄႉယဝ်ႉ ဝႃႈၼၼ်ၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းထႆႇဝၢၼ်ႇၼႆႉ မိူင်းၶဝ်ၵေႃႈၶိုၼ်ႈယႂ်ႇၶႃႈၼႃႇ ၵတ်းၸိုၼ်ႈယဵၼ်ၸႂ် မိူင်းၶဝ်မူတ်းသႂ်လီၼေႃႈ ထႆႇဝၢၼ်ႇၼႆႉၼႃႇ။ ဢၼ်ၼႆႉတႄႉ ဢၼ်တီႈၶႃႈႁၼ်ၵူၺ်းၼေႃႈ ၶႃႈလၢတ်ႈၼႄဢၼ်ၶႃႈႁၼ်ၵူၺ်းၵွၼ်ႇၼႃႇ။ ဢၼ်မႃးထႅင်ႈၶႃႈ ၵူဝ်ၼႃႇၶႃႈ ၵူဝ်ဢမ်ႇလႆႈၵိၼ်ၶႃႈ။ ဢေႃႈ ဝႃႈၼၼ်ၼေႃႈ။ မႃးထႅင်ႈၶႃႈ ဢဵတ်ႇၼႆႉ မီးႁူင်းယႃမၼ်းဝႆႉႁင်းၶေႃၶႃႈဢေႃႈ။ မၼ်းယူႇတီႈၵူၼ်းႁဝ်း ၸွင်ႇတေယွမ်းၸိုဝ်ႈသဵင် တေၶဝ်ႈယႃႁိုဝ် ဢမ်ႇၶဝ်ႈယႃၼၼ်ႉၵူၺ်းဝႃႈ။ ဢေႃႈ ၼၼ်ႉယဝ်ႉဢႃႈ။ ဢၼ်လီမႆႈၸႂ်ၼႆႉသမ်ႉ ၸိူင်ႉၼင်ႇဝႃႈၶႃႈၼေႃႈ ၵူၼ်းမိူင်းႁဝ်း ဢမ်ႇၸႂ်ႈဝႃႈၵူၼ်းမိူင်းႁဝ်းၵူၺ်းၼႃႇ ၵူၼ်းတီႈလႂ်ၵေႃႈယဝ်ႉဢႃႈ ပေႃးဝႃႈၶဝ်ပဵၼ်ယေႃးၵႃႇၼၼ်ႉဝႆႉၼႆ မၢင်ၵေႃႉၼႆႉ ၶဝ်ၵေႃႈဢမ်ႇၶႂ်ႈႁတ်းလၢတ်ႈပိူၼ်ႈ ၶဝ်ၵေႃႈဢမ်ႇႁတ်းၵႂႃႇႁႃမေႃ ပိူၼ်ႈထၢမ်ၶဝ်ၵေႃႈဢမ်ႇၶႂ်ႈလၢတ်ႈ ႁဵတ်းၸိူင်ႉၼႆ ယွၼ်ႉၵွပ်ႈပိူဝ်ႈဝႃႈ မၢင်ၵေႃႉၼႆႉဢၢႆၶႃႈၼေႃႈ။ ဢၼ်တႄႉမၼ်းတႄႉၵေႃႈ မၼ်းလူဝ်ႇဢၢႆၶႃႈၼႃႇ။ သင်ၸိူင်ႉၼင်ႇဝႃႈ ၸဝ်ႈၵဝ်ႇၼႆႉ မီးလွင်ႈဢၼ်လီ ထၢင်ႇထိူမ်လႅပ်ႈတေပဵၼ်ယဝ်ႉၼႆ ၶဝ်ႈႁႃမေႃယႃၼႆႉ လီလိူဝ်သေပိူၼ်ႈၼႆၶႃႈၼေႃႈ။ ပေႃးဝႃႈလႆႈၵိၼ်ယႃႈယႃတႄႉၵေႃႈ ၸၢင်ႈၸႂ်ႉတိုဝ်းၽဝၸၢတ်ႈပၢၼ်လႆႈၼင်ႇပၵတိ မိူၼ်ၸိူင်ႉၼင်ႇၵူၼ်းယူဝ်းယူဝ်းၵူၺ်း ၸိူင်ႉၼႆဢေႃႈၼႃႇ။ မႃးထႅင်ႈၶႃႈ ထႅင်ႈလွင်ႈၼိုင်ႈ သိၼ်ႁႃႈၼႆႉ မၼ်းတေၸွႆႈလႆႈ ၽေးဢၼ်မီးၵွင်ႈလႄႈ ၽေးၾႃႉၽႃႇလႄႈ ၽေးလူတ်ႉၵႃး ၸွႆႈလႆႈၵူႈမဵဝ်းၶႃႈ။ ဢေႃႈ ဝႃႈၼၼ်ၶႃႈ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ မႃးထႅင်ႈၶႃႈ ဢႃႇယုလုၵ်ႈဢွၼ်ႇလႆႈၵႃႈႁိုဝ် ၵေႃႈဢမ်ႇၵိုင်ႇလီႁဵတ်းၸိူင်ႉၼႆၶႃႈၼႆဝႃႈ။ ဢူဝ်ႈ ၼၼ်ႉယဝ်ႉၼေႃႈ ၵူၼ်းၼႆႉၵေႃႈ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ၼေႃႈ။ ဢၼ်ၼႆႉပၼ်တၢင်းႁၼ်ထိုင်မႃးတီႈၼၢင်းၵေႃႉၼိုင်ႈ မီးၼႃႈႁိူၼ်းယဝ်ႉ ပၢႆမီးလုၵ်ႈဢွၼ်ႇလဵၵ်ႉ လုၵ်ႈဢွၼ်ႇၵေႃႈ ၸင်ႇ 5 လႄႈ 4 လိူၼ်ၵူၺ်းၼႃႇ။ မိူဝ်ႈၽွင်းတီႈၽူဝ်ၵႂႃႇႁဵတ်းၵၢၼ်တၢင်ႇဝဵင်းတၢင်ႇၸႄႈတွၼ်ႈၼၼ်ႉ သမ်ႉၵႂႃႇလၵ်ႉလဵၼ်ႈၽူႈၸၢႆးထႅင်ႈ သမ်ႉၵႂႃႇလဵၼ်ႈၵၼ်တီႈၼႂ်းပႃႇႁဵဝ်ႈ တီႈဢၼ်ပိူၼ်ႈၽဝ်ၵူၼ်း ႁဵတ်းၼႆဝႃႈၼႆၼႃႇ။ ၶဝ်တႄႉၵေႃႈ တေဝူၼ်ႉဝႃႈ မၼ်းလွတ်ႈၽေးပိူၼ်ႈထၢင်ႇ ႁဵတ်းၼႆလႄႈယူဝ်ႉ။ ဢၼ်ၵႂႃႇလဵၼ်ႈၼၼ်ႉၵေႃႈ သမ်ႉဢမ်ႇၸႂ်ႈၵူၼ်းယူဝ်းယူဝ်းၵႂႃႇၼၼ်ႉၼႃႇ ပဵၼ်ထိုင်ၵူၼ်းလူင်ၶႃႈၼေႃႈ ၵူၼ်းပွင်ၵၢၼ်ႁူင်းႁဵၼ်း ၼႆဝႃႈၼၼ်။ မႃးထႅင်ႈၶႃႈ မႂ်ႇသုင်ၶႃႈ ယူႇတီႈတၢင်ႉယၢၼ်းသေ ထွမ်ႇယူႇၶႃႈ ႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ငိုၼ်းၶႄႇ ငိုၼ်းယူးရူဝ်း ၶႂ်ႈတႅၼ်းငိုၼ်းတေႃႇလႃႇမႃးလွႆးလွႆးယဝ်ႉဢႃႈ။ ငိုၼ်းပွင်ႇတႄႉ ယူႇဝႆႉမိူၼ်ၵဝ်ႇၶႃႈၼႆၼေႃႈ။ ဢေႃႈ ၼၼ်ႉယဝ်ႉဝႃႈၼေႃႈ ၶႂ်ႈပဵၼ်ၸိူင်ႉၼၼ်မႃးၼေႃႈ။ သၢႆငၢႆငဝ်းလၢႆး တေပဵၼ်ႁိုဝ်မႃးတႄႉ ဢမ်ႇႁူႉယဝ်ႉၼႆၶႃႈ။ မႃးထႅင်ႈၶႃႈ ၶေႃႈတၵ်ႉလီသူၼ်ၸႂ်ဝႆႉၶႃႈၼေႃႈဝႃႈ။ ဢေႃႈ ၼၼ်ႉဝႃႈၶႃႈ ၵေႃႈထွမ်ႇမႅၼ်ႈၺႃးႁႅဝ်ၵေႃႈ ဢဝ်ၶိုၼ်းမႃးသိုပ်ႇပိုၼ်ၽႄႈၼႆၶႃႈ။ ဢေႃႈ ဢမ်ႇယၢမ်ႈငိၼ်း ဢမ်ႇယၢမ်ႈငိၼ်းသေပွၵ်ႈၼႆၼေႃႈ။ ဢေႃႈ ဢေႃႈၶႃႈ။ မႃးထႅင်ႈၶႃႈ တၢင်းႁၼ်ထိုင်ၼႆႉ ဢမ်ႇလူဝ်ႇ တၢင်းႁၼ်ထိုင်ၼႆႉ ဢမ်ႇလူဝ်ႇဢၢၼ်ႇၵေႃႈလႆႈယဝ်ႉ ၶႂ်ႈထွမ်ႇၶၢဝ်ႇၵူၺ်းဝႃႈ။ ဢေႃႈ ဢၼ်ၼႆႉတႄႉၵေႃႈ ငၢႆႈငၢႆႈၵူၺ်းၶႃႈပီႈ။ ၼႂ်း 1 ဝၼ်း 1 ဝၼ်းၼႆႉ ဢၼ်တီႈၶႃႈႁဝ်းလႆႈတၢင်ႇပိုၼ်ၽႄႈၼႆႉ မၼ်းၵေႃႈမီးၶလိပ်ႉလၢႆလၢႆၶလိပ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈလႆႈၸႂ်ထွမ်ႇၶၢဝ်ႇၵူၺ်းၼႆ ႁဝ်းၵေႃႈလိူၵ်ႈထွမ်ႇၶၢဝ်ႇၵူၺ်းၵေႃႈလႆႈၼႆၶႃႈ။ ၼႂ်းတွၼ်ႈတၢင်းႁၼ်ထိုင်ၼႆႉ မၼ်းၵေႃႈတေမီး 1 ဝၼ်းလႆႈၼိုင်ႈၶလိပ်ႉ မၢင်ပွၵ်ႈၵေႃႈ 2 ဝၼ်းလႆႈၼိုင်ႈၶလိပ်ႉ ႁဵတ်းၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ၼႂ်းတွၼ်ႈဢုပ်ႇဢူဝ်းၼႆႉ ၶႃႈႁဝ်းၼႆႉၵေႃႈ တႅမ်ႈဝႆႉပႃးတီႈႁူဝ်ၶေႃႈမၼ်းၼၼ်ႉယူႇၼႆၶႃႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈ။ မႂ်ႇသုင်ၶႃႈ ၶွပ်ႈၸႂ်လႆႈႁူႉၶၢဝ်ႇၶႃႈ။ ဢေႃႈၶႃႈ ယိၼ်းလီၶႃႈ။ မိူဝ်ႈလဵဝ် ၵူၼ်းႁဝ်းၶႃႈၼႆႉ မၼ်းၵေႃႈ ႁဝ်းၵေႃႈလိူၵ်ႈလႆႈၶႃႈၼႃႇၼေႃႈ။ မိူၼ်ၸိူင်ႉႁဝ်းၶႂ်ႈထွမ်ႇၶၢဝ်ႇၵူၺ်းၼႆ မၼ်းၵေႃႈတေမီးမိူၼ်ၼင်ႇဝႃႈ ၶၢဝ်ႇႁဵတ်းၼႆၼေႃႈ ၶၢဝ်ႇလၢႆလၢႆၶလိပ်ႉ လၢႆလၢႆတွၼ်ႈ ႁဵတ်းၸိူင်ႉၼႆၼႃႇ။ ယိၼ်းၸူမ်းတွၼ်ႈတႃႇႁူဝ်ၸႂ်တီႈတွၼ်ႈမႃးၶႃႈ။ မၢင်ၵေႃႉၵေႃႈ လႆႈၸႂ်ထွမ်ႇပႃး တွၼ်ႈဢုပ်ႇဢူဝ်းၵၼ်ၼႆၶႃႈၼေႃႈ တွၼ်ႈပၼ်တၢင်းႁၼ်ထိုင် ႁဵတ်းၸိူင်ႉၼႆၶႃႈၼႃႇ။ ၵေႃႈယိၼ်းလီယိၼ်းၸူမ်းၶႃႈၼေႃႈ။ ၸိူင်ႉၼင်ႇဝႃႈၶႃႈ ၵူၼ်းႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈ တၢင်းသုင်ၵျိူၵ်ႈ ဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵူၺ်းၵႃႈ ၸိူင်ႉလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ ၵေႃႈမီးတၢင်းလိူၵ်ႈၶႃႈၼႃႇ။ ပေႃးဝႃႈဢမ်ႇၶႂ်ႈထွမ်ႇတၢင်း တွၼ်ႈဢုပ်ႇဢူဝ်းၼႆၵေႃႈ မၼ်းၵေႃႈဢမ်ႇပဵၼ်သင်ၼႆၶႃႈၼေႃႈ။ ၶႃႈသႂ်ႇဝႆႉၼႃႇ ၶႃႈၶတ်းၸႂ်တႅမ်ႈဝႆႉတီႈႁူဝ်ၶေႃႈၼႆ ၵမ်းလဵဝ် တွၼ်ႈဢုပ်ႇဢူဝ်း ႁဵတ်းၸိူင်ႉၼႆၼေႃႈ ၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈ ဢၼ်ၶွမ်းမႅၼ်ႉတီႈဢၼ်မၼ်းၶျူဝ်းမၼ်းၼႄဝႆႉတႄႉ ၶႃႈဢၢၼ်ႇယဝ်ႉမူတ်းယဝ်ႉ။ ၵမ်းၼႆႉၶႃႈတေမႃးဢၢၼ်ႇထႅင်ႈ ၵမ်းတွၼ်ႈ ၵမ်းတွၼ်ႈၼႆၶႃႈၼေႃႈ။ မႃးထႅင်ႈၶႃႈ ၼႂ်းၵႄႈမူဝ်ႇၸႄႈၼမ်ႉၶမ်းၼႆႉတႄႉ မူဝ်ႇၸႄႈလူင်းမႃး မၢၼ်ႈသွင်တီႈ တႆးသွင်တီႈ ၶၢင်ၼိုင်ႈတီႈ လွႆသွင်တီႈၶႃႈ။ ပေႃးၶိုၼ်းလုၵ်ႉၼမ်ႉၶမ်းဢွၵ်ႇၵႂႃႇၾၢႆႇလႂ်ၵေႃႈ ၶပ်ႉယႂ်ႇၵၼ်ၵႂႃႇၶႃႈ။ ဢူဝ်းႁူဝ်း ယိၼ်းၸူမ်းယႂ်ႇၼမ်ၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃး လႆႈထွမ်ႇလႆႈငိၼ်းၸိူင်ႉၼႆယဝ်ႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉၶႃႈၼေႃႈ။ ဢူဝ်း ၵူၼ်းဝၢၼ်ႈၼႆႉ တုၵ်ႉၶပႅတ်ႈၸႂ်ၼေႃႈ လၢၼ်ၼမ်ဝၼ်းၼႆႉၶႃႈၼႃႇ။ တၢင်ႇမိူင်းၼႆႉ မၼ်းမီးယူႇၸိူင်ႉၼႆၼႆႉ မီးၵေႃႈမၼ်းတေပဵၼ်တီႈလဵဝ်ၸိူင်ႉၼႆၵူၺ်းၼႃႇၼေႃႈ။ မိူၼ်ၸိူင်ႉဝႃႈ လူင်ပွင်ၸိုင်ႈၼႆႉ ပိူၼ်ႈ မၼ်းတေမီးႁဵတ်းၸိူင်ႉၼၼ်ၵူၺ်းဢႃႇၼေႃႈ။ ဢၼ်ၼႆႉ လႆႈပၼ်လၢႆတီႈၼႆၼေႃႈ။ ၶႃႈ ယိၼ်းၸူမ်းတႄႉၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ ၶႃႈႁဝ်းတႄႉၵေႃႈ ၼႂ်းတွၼ်ႈဢုပ်ႇဢူဝ်းၼႆႉ ၶႃႈႁဝ်းယိၼ်းၸူမ်းၼႃႇၶႃႈၼႃႇ တီႈပီႈၼွင်ႉႁဝ်းၶႃႈ ႁူမ်ႈဢုပ်ႇဢူဝ်းမႃးၸွမ်း ယဝ်ႉၵေႃႈလၢတ်ႈၼႄမႃးၼႆႉ မၼ်းၵေႃႈႁဵတ်းႁႂ်ႈၶႃႈလႆႈႁဵၼ်းႁူႉတင်းၼမ်ၼႆၶႃႈၼေႃႈ။ မႃးထႅင်ႈၶႃႈ ပီႈၼွင်ႉတႆးႁဵတ်းပွႆးၼႆႉ ပဵၼ်ပွႆးလူႇတၢၼ်းသေလွင်ႈလွင်ႈၼၼ်ႉယူႇ၊ ပွႆးၵျေႃႇမူၼ်ႈလၢႆလၢႆၼၼ်ႉ ဢမ်ႇသူႈမီး၊ မီးၵေႃႈၵမ်ႉၵေႇၵူၺ်း။ ပီႈၼွင်ႉတႆးႁဝ်းၼႆႉ ယုမ်ႇယမ်သႃႇသၼႃႇၼမ် ယုမ်ႇယမ်ဝႃႈ ႁဵတ်းၵၢၼ်လီၵုသူဝ်ႇၼႆႉ ပဵၼ်လွင်ႈၵမ်ႉထႅမ်ၵူႈလွင်ႈလွင်ႈၼႆသေ ၶတ်းၸႂ်ႁဵတ်းၵၢၼ်လီၵုသူဝ်ႇ တွၼ်ႈတႃႇသႃႇသၼႃႇႁိူဝ်ႈႁိူင်း တွၼ်ႈတႃႇပဵၼ်ၽွၼ်းလီ တႃႇၸၢတ်ႈၼႆႉ တေႃႇထိုင်ၸၢတ်ႈၼႃႈၼႆႉ တေႃႇၸၢတ်ႈၼႃႈၼၼ်ႉယဝ်ႉ။ ပီႈၼွင်ႉတႆးႁဝ်း ပဵၼ်ၵူၼ်းႁူဝ်ၸႂ်ဢူၼ်ႈဢွၼ်ႇ ၵမ်ႈၼမ်ၶႃႈ။ ဢၼ်ပဵၼ်တၢင်းယုပ်ႈယွမ်းတႄႉ ဢမ်ႇမေႃလိူၵ်ႈၶၢဝ်း လွင်ႈသုၵ်ႉသၵ်ႉလႄႈ ဢမ်ႇပေႃးမေႃၾၢင်ႉ ၾၢႆႇသုၵ်ႉယုင်ႈၾၢႆႇၼႃႈၼၼ်ႉၵူၺ်းၼင်ႇၵဝ်ႇဢႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း လဵပ်ႈႁဵၼ်းတူၺ်း ၵဵဝ်ႇလူၺ်ႈလွင်ႈသႃႇသၼႃႇၼႆၶႃႈၼႃႇ မၼ်းၵေႃႈလီသူၼ်ၸႂ်ၶႃႈၼေႃႈ။ ပေႃးႁဝ်းမႃးတူၺ်းၼႂ်းၵမ်ႇၽႃႇၼႆႉ မၼ်းတေမီးသႃႇသၼႃႇယူႇလၢႆလၢႆသႃႇသၼႃႇ။ မိူၼ်ၸိူင်ႉၼင်ႇ သႃႇသၼႃႇပုတ်ႉထၼႆႉၵေႃႈ သမ်ႉတေမီးထႅင်ႈလၢႆၵိူင်း ၸွင်ႇမႅၼ်ႈၶႃႈ။ ဢေႃႈ ယဝ်ႉၵေႃႈ ဢၼ်တီႈၼပ်ႉယမ်သႃႇသၼႃႇပုတ်ႉထၼႆႉ ဢမ်ႇၸႂ်ႈလႆႈဝႃႈပဵၼ်တႆးၵူၺ်းၼႆၶႃႈၼေႃႈ၊ မီးပဵၼ်လၢႆလၢႆၸိုင်ႈမိူင်း ႁဵတ်းၸိူင်ႉၼႆဢေႃႈၼႃႇ။ ဢေႃႈၶႃႈ မၼ်းယူႇတီႈဝႃႈ မၢင်မိူင်းၼႆႉ ပိူၼ်ႈၵေႃႈတေႁဵတ်းပွႆးၼမ်၊ မၢင်မိူင်းၵေႃႈဢမ်ႇႁဵတ်းပွႆးၼမ် ႁဵတ်းၸိူင်ႉၼႆၼေႃႈ။ မႃးထႅင်ႈၶႃႈ ႁဝ်းသမ်ႉၵူဝ်ငူး ႁူဝ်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  ဢူဝ်းႁူဝ်း ပီႈႁဝ်းၶႃႈ တွင်ႈတၵ်ႉမႃးယဝ်ႉ တိုၵ်ႉလွမ်ဝူၼ်ႉယူႇၶႃႈၼႆၼႃႇ ဝႃႈ ဢေႈ ပီႈႁဝ်းၼႆႉ ႁၢႆၵႂႃႇလႄႈ ဢမ်ႇႁၼ်တၵ်ႉမႃးလၢႆဝၼ်းယဝ်ႉၼႆ ႁဵတ်းၼႆၼႆၼႃႇ။ ၵူဝ်ငူး ၶႃႈၵေႃႈၵူဝ်ငူးမိူၼ်ၵၼ်ၼႆၶႃႈၼႃႇ။ ဢူဝ်း ၵူဝ်ၼႃႇ လၢတ်ႈၸိုဝ်ႈမၼ်းၵေႃႈၵူဝ်ယဝ်ႉ ႁၼ်ၶႅပ်းႁၢင်ႈၵေႃႈၵူဝ်ယဝ်ႉ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးထႅင်ႈ တၢင်းႁၼ်ထိုင်ထႅင်ႈ ၼႂ်းၶလိပ်ႉဝီႇတီႇဢူဝ်ႇ ၵဵဝ်ႇၵပ်းလူၺ်ႈလွင်ႈပၢႆးပိင်ႇၺႃႇၼႆၼေႃႈ။ ပေႃးဝႃႈပဵၼ်ၶလိပ်ႉဝီႇတီႇဢူဝ်ႇတတ်းတေႃႇၼႆ ဢွၵ်ႇမႃးသဵင်ဢိင်းၵလဵတ်ႈတိၵ်းတိၵ်းၼႆဝႃႈ ပီႈၼွင်ႉၶဝ်ဝႃႈ ၼၼ်ႉယဝ်ႉဝႃႈၼေႃႈ။ ၵွပ်ႈၼၼ်ၼႃႇၶႃႈ သႂ်ႇမွၵ်ႇႁွမ် ပေႃးဢမ်ႇတတ်းတေႃႇၼႆၼႃႇ ၵူၺ်းၵႃႈ ၶႃႈဝႃႈ ၶလိပ်ႉဝီႇတီႇဢူဝ်ႇ တီႈဢမ်ႇတတ်းတေႃႇ မၼ်းၵေႃႈလီၵျေႃႇယူႇမဵဝ်းၼိုင်ႈၶႃႈၼေႃႈ။ မိူၼ်ၸိူင်ႉဝႃႈ ဢူဝ်ႈ ပေႃးၵၼ်ၵႂႃႇဝႃႈသင်ဝႃႈ ႁဵတ်းၸိူင်ႉၼႆပႃးၼႆၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်တၢင်းႁၼ်ထိုင်ၵူၺ်း၊ မၼ်းမိူၼ်ၸိူင်ႉႁဝ်းထွမ်ႇရေႇတီႇဢူဝ်ႇၸိူင်ႉၼႆ ထွမ်ႇႁူင်းပွႆႇသဵင် ႁဵတ်းၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင် ၼႂ်းတွၼ်ႈၽေးတၢင်းႁၵ်ႉၼေႃႈ။ ၵူၼ်းႁဝ်းၼႆႉ ပၢႆးဝူၼ်ႉၵေႃႈ ဢမ်ႇမိူၼ်ၵၼ် ႁဵတ်းၸိူင်ႉၼႆၼေႃႈ။ မၢင်ၵေႃႉၼႆႉ မီးၼႃႈႁိူၼ်းယဝ်ႉၵေႃႈ ဢမ်ႇယဝ်ႉ ၵႂႃႇၵဝ်းထႅင်ႈသင်သင် ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈ လွင်ႈႁဵတ်းတၢင်းသၢင်ႈၸိူင်ႉၼႆတႄႉ မၼ်းၽိတ်းသိၼ်ၶေႃႈသၢမ် ၵူၺ်းဢမ်ႇၵႃးၼေႃႈ မၼ်းၵေႃႈသမ်ႉႁဵတ်းႁႂ်ႈသဵင်ႈငိုၼ်းသဵင်ႈတွင်းသဵင်ႈၶၢဝ်းယၢမ်း ဝႃႈႁဵတ်းၸိူင်ႉၼႆထႅင်ႈ။ ပေႃးႁႂ်ႈလီတႄႉ သိုဝ်ႈယူႇတေႃႇၼႃႈႁိူၼ်းတူဝ်ၸဝ်ႈၵဝ်ႇၼႆႉ လီလိူဝ်သေပိူၼ်ႈယဝ်ႉၼႆၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ မိူဝ်ႈလဵဝ်ၼႆႉ ပၵ်းပိူင်လၢႆလွင်ႈၼႆႉ ႁႅင်းတႄႉၼေႃႈဝႃႈ။ မႅၼ်ႈယဝ်ႉၶႃႈ။ ဢၼ်တီႈၶႃႈသႂ်ႇမွၵ်ႇႁွမ် ၶႂ်ႈယွၼ်းပွင်ႇလႅင်းပၼ်ပီႈၼွင်ႉႁဝ်းၶႃႈၼႃႇ။ လွင်ႈပီႈၼွင်ႉႁဝ်းၶဝ် တေႁဵတ်းလွင်ႈၵႃႉလွင်ႈၶၢႆ လွင်ႈငိုၼ်းလွင်ႈတွင်း လွင်ႈသင်သေဢမ်ႇဝႃႈၼႆ ဢၼ်ၶႂ်ႈပၼ်တၢင်းၶႆႈၸႂ်တႄႉၵေႃႈ ႁႂ်ႈလႆႈလဵပ်ႈႁဵၼ်းတူၺ်း ပၵ်းပိူင်လီလီၶႃႈၼေႃႈ။ ဢၼ်ၼႆႉတႄႉၵေႃႈ မႆႈၸႂ်ထိုင်ၵၼ် ႁဵဝ်ၵေႃႈ သျႄးၼႄၵၼ်ၵူၺ်း။ မၼ်းမီးၵူၼ်းမၢင်ၵေႃႉၶႃႈၼႃႇ တီႈဢၼ်ၶဝ်တူၵ်းဢူၵ်းတူၵ်းၸႂ်ၼႃႇ ၶဝ်မူတ်းၼိူဝ်ႉမူတ်းတူဝ်ၵႂႃႇ ႁဵတ်းၸိူင်ႉၼႆ။ မိူၼ်ၸိူင်ႉၼင်ႇ မိူဝ်ႈပူၼ်ႉမႃးဢမ်ႇလၢႆဝၼ်း တီႈႁဝ်းၶႃႈလႆႈမႃးထွမ်ႇၵၼ် ၵဵဝ်ႇလူၺ်ႈလွင်ႈပိူင်ပၢၼ်ႇယေးငိုၼ်းၼႆႉၼႃႇ။ ပေႃးဝႃႈပၢၼ်ႇယေးငိုၼ်းၼႆႉ မၼ်းၵႂႃႇၵွင်ႉၵႂႃႇၵဵဝ်ႇၵၼ်တင်းပၢၼ်ႇမႃႉ ပေႃးဝႃႈၼႆၸိုင်ၼႆ ပိူၼ်ႈတေပိၵ်ႉပႅတ်ႈပၢၼ်ႇပၼ်းၶျီး ဢၼ်ပဵၼ်ၸိုဝ်ႈၼၼ်ႉ ၵူႈဢၼ်ဢၼ်ၼႃႇဝႃႈ ၵူႈပၢၼ်ႇ ၵူႈဢၶွင်ႉ ယဝ်ႉၵေႃႈ တႃႇတေၵႂႃႇပိုတ်ႇမႂ်ႇၵေႃႈ ဢမ်ႇလႆႈယဝ်ႉ။ ၶဝ်တေဢဝ်သဵၼ်ႈသၢႆမၢႆၼႆႉ ၶဝ်ႈပႃးၼႂ်းမၢႆလမ် ပႅၵ်ႉလိတ်ႉ ဢၼ်ဝႃႈၼၼ်ႉၵမ်းလဵဝ်။ ပေႃးယဝ်ႉၵေႃႈ ငိုၼ်းတင်းၼမ်တင်းလၢႆ တီႈဢၼ်ၶွင်ႉဢၼ်ၶမ်ဝႆႉယူႇၼၼ်ႉ တႃႇတေႁႂ်ႈပိူၼ်ႈပိုတ်ႇပၼ်ၶိုၼ်းၼႆၵေႃႈ သမ်ႉတေလႆႈမီးသၢၵ်ႈသေႇလၵ်းထၢၼ်မၼ်း။ ပေႃးဝႃႈဢမ်ႇမီးသၢၵ်ႈသေႇလၵ်းထၢၼ်မၼ်း တႃႇတေၵႂႃႇတၢင်ႇႁႂ်ႈပိူၼ်ႈပိုတ်ႇပၼ်ၶိုၼ်းၵေႃႈဢမ်ႇငၢႆႈ။ ႁဵတ်းၸိူင်ႉၼႆ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉႁဝ်းၶဝ် ၾၢင်ႉသတိၵၼ်ပႃးၶႃႈၼေႃႈ။ မၢင်ၵေႃႉၼႆႉ ဢဝ်ငိုၼ်းၵႂႃႇၵဵပ်းဝႆႉတီႈၼႂ်းပၢၼ်ႇၼႆႉ ဢလူဝ်း ၵဵပ်းႁွမ်တွမ်ၸူးဝႆႉ ၶၢဝ်းတၢင်းပဵၼ်လၢႆပီမိူင်းၼႆႉ ပေႃးႁွင်ႉႁွင်ႉႁႆႈႁႆႈ မၢင်ၵေႃႉၼႆႉၶႃႈၼႃႇ ၼၼ်ႉၼႃႇဝႃႈ မိူဝ်ႈဢမ်ႇပႆႇပဵၼ်ၼႆႉ ၾၢင်ႉဝႆႉ ပေႃးပဵၼ်မႃးမၼ်းယၢပ်ႇ။ တွၼ်ႈတႃႇပီႈၼွင်ႉၸိူဝ်းဢၼ်ထွမ်ႇၶၢဝ်ႇတႃႇသေႇၼႆႉၵေႃႈ တေႁူႉငဝ်းလၢႆးလွင်ႈၸိူင်ႉၼႆၼေႃႈ။ မၢင်ၵေႃႉၼႆႉ ပိူၼ်ႈလႅပ်ႈတေဢမ်ႇထွမ်ႇၶၢဝ်ႇ ႁဝ်းၵေႃႈဢမ်ႇႁူႉၼႃႇ။ ဢၼ်ၺႃးၼႆႉၵေႃႈ တိုၵ်ႉၺႃးတိၵ်းတိၵ်းၶႃႈ ၼႂ်းဝူင်ႈဝၢင်းၼႆႉ။ မႃးထႅင်ႈၶႃႈ ၸူဝ်ႈပေႃႈၶဝ်ပႆႇလူႉသဵင်ႈ ပေႃႈၶဝ်ၸၢင်ႈၶပ်းၶိုင်ပႅတ်ႈ ၽူႈတီႈပဵၼ်သိုၵ်းသၢႆလိူတ်ႈၼၼ်ႉ ဢွၼ်တၢင်းၼႃႈဢွၼ် ၵွၼ်ႇမၼ်းတေလူႉသဵင်ႈၼၼ်ႉလႆႈယူႇၼႆဝႃႈ။ ဢေႃႈ ၼၼ်ႉၼႃႇ မိူဝ်ႈလဵဝ်ၼႆႉ ပေႃႈၶဝ်ၵေႃႈၶတ်းၸႂ်ၼၼ်ႉၼႃႇၼေႃႈ ၶတ်းၸႂ်လူတ်းယွမ်း မိူၼ်ၸိူင်ႉၼင်ႇဝႃႈ ဢႃႇၼႃႇဢေႃးၸႃႇၶွင်ၵေႃႉပဵၼ်ၼွင်ႉၼၼ်ႉ ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ သမ်ႉလႆႈဝူၼ်ႉထႅင်ႈ မိူၼ်ၸိူင်ႉဝႃႈ ဢမ်ႇလီၵပ်းလီတႅၵ်ႈ ဢၼ်ပေႃႈၶဝ်သမ်ႉၵိုင်ႉၵၢင်ႉပဵၼ်ဢီႈသင်ၵႂႃႇႁေ ၼွင်ႉဢွၼ်ႇဢၼ်ပဵၼ်လုၵ်ႈၼၼ်ႉ သမ်ႉဢမ်ႇပႆႇပေႉတူဝ် ႁဵတ်းၸိူင်ႉၼႆ သမ်ႉလႆႈမႆႈၸႂ်တွၼ်ႈၼႆႉပႃးၼၼ်ႉၶႃႈၼႃႇ။ ဢၼ်ၶဝ်ဝူၼ်ႉဝႆႉတႄႉၵေႃႈ ဢမ်ႇလီၵပ်းလီတႅၵ်ႈ ပေႃးဝႃႈပေႃႈၶဝ်ၼၼ်ႉပဵၼ်သင်ၵႂႃႇႁေ မိူဝ်ႈၼွင်ႉဢၼ်ပဵၼ်လုၵ်ႈၶႃႈၼေႃႈ ၵေႃႉပဵၼ်လုၵ်ႈၼႆႉ ဢမ်ႇပႆႇပေႉတူဝ်ၵေႃႈ ႁႂ်ႈၵေႃႉပဵၼ်ၼႃႉ ဢၼ်ပဵၼ်ၼွင်ႉယိင်းၶွင်ၽူႈၼမ်းၶိမ်းၸွင်ႇဢုၼ်ႇၼႆႉ မႃးႁပ်ႉၼႃႈတီႈပုၼ်ႈၽွၼ်း တႅၼ်းၸူဝ်ႈၶၢဝ်းၼႆ ၶဝ်တႄႉၵေႃႈဝူၼ်ႉဝႆႉၸိူင်ႉၼႆ။ ၵူၺ်းၼႃႇဝႃႈ ဢၼ်ၶဝ်မႆႈၸႂ်သမ်ႉ မၼ်းမိူၼ်ၸိူင်ႉဝႃႈ ပေႃးဝႃႈလႆႈဢႃႇၼႃႇဢမ်းၼၢတ်ႈယဝ်ႉ ၸွင်ႇသမ်ႉတေ ဢႃႈပၼ်ႇ ဢၼ်ပဵၼ်လုၵ်ႈယိင်းၶွင်ၽူႈၼမ်းၵေႃႉမိူဝ်ႈလဵဝ်ၼႆႉ ၼင်ႇငၢႆႈလူမ်ႁိုဝ် ႁဵတ်းၼႆၼႆႉ ပေႃးမႃးတူၺ်းတႄႉၼေႃႈ ၶဝ်လႅပ်ႈမႆႈၸႂ် ၸိူင်ႉၼင်ႇၼၼ် ႁဵတ်းၼႆၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉၵေႃႈ ပဵၼ်လုၵ်ႈၼႆႉၵေႃႈ သမ်ႉဢႃႇယုၸင်ႇႁႃမီး 10 ပၢႆၵူၺ်းၼၼ်ႉၼႃႇၼႄႇ။ လွင်ႈတၢင်းမၼ်းၼႆႉ ပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈ။ ငၢႆႈငၢႆႈၶႃႈၼေႃႈ ၵိူတ်ႇပဵၼ်လုၵ်ႈၵူၼ်းလူင်ၼႆၵေႃႈၼေႃႈ ပီႈၼွင်ႉႁဝ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လၢႆးလၢတ်ႈၵူၼ်းၶၢတ်ႇသမႃႇထိၵူၺ်းၶႃႈ။ ၵမ်းၼိုင်ႈဝႃႈတေသိမ်း ၵမ်းၼိုင်ႈဝႃႈတေသိမ်းဢဝ် တီႈၼၼ်ႈတီႈၼႆႈ ၼႆၶႃႈဝႃႈၼေႃႈ။ ဢေႃႈၶႃႈ သိုပ်ႇၼႆႉၵႂႃႇ တေပဵၼ်ႁိုဝ်တႄႉၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼႆႉၵေႃႈ မၢင်ပွၵ်ႈၵေႃႈၼေႃႈ မိူဝ်ႈဝႃးၼႆႉ မၼ်းမီးၶၢဝ်ႇငၢဝ်းဢွၵ်ႇမႃး ၶၢဝ်ႇတွၼ်ႈၼိုင်ႈၼႆႉဝႃႈ တၢင်းၽၢႆႇၸွမ်ၸိုင်ႈထရမ်ႉဝႃႈ ၽွင်ၵႅပ်ႈႁေႃးမုတ်ႉၼႆႉ ပဵၼ်ၼႃႈလိၼ်ၶွင်ဢမေႇရိၵၼ်ႇ ၸိူင်ႉၼႆၼႃႇၼေႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃး တၢင်းၽၢႆႇဢီႇရၢၼ်းၵေႃႈ ငၢႆႈၶႃႈၼေႃႈ။ ဢီႇရၢၼ်းၼႆႉၵေႃႈ ၶိုၼ်းဢွၵ်ႇမႃးလၢတ်ႈဝႃႈ ပေႃးၼၼ် ၶႄႇလီႇၾေႃးၼီးယႃးၼႆႉၵေႃႈ ပဵၼ်ၼႃႈလိၼ်မႂ်ႇၶွင်ဢီႇရၢၼ်း ဝႃႈႁဵတ်းၸိူင်ႉၼႆၼႆၶႃႈၼႃႇ။ ပီႈၼွင်ႉႁဝ်းၶႃႈ လူဝ်ႇသမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈယူႇၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ ၼႂ်းတွၼ်ႈတၢင်းႁၼ်ထိုင်ၼႆႉၶႃႈၼေႃႈ သင်ဝႃႈၶေႃႈၵႂၢမ်းတီႈဢၼ်ပီႈၼွင်ႉႁဝ်းၶႃႈ သူင်ႇမႃး မၼ်းတူၵ်းႁူင်ႈတူၵ်းႁၢႆၶႃႈ ဢမ်ႇလႆႈဢၢၼ်ႇမႅၼ်ႈယႃႈၼႆၵေႃႈ ယွၼ်းၼွမ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းတိတ်ႉၼႆၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။